မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ႁွင်ႈပွႆႇသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ထူပ်းၵၼ်ဝၼ်းမိူဝ်ႈၼႆႉၶႃႈ ပဵၼ်ဝၼ်းၸၼ် ဝၼ်းထီႉ 16 လိူၼ်ထူၼ်ႈ 12 ပီ 2019။ ထူပ်းၵၼ်တင်းၶႃႈ သၢႆမွၵ်ႇႁွမ်ၶႃႈ။ မိူဝ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇ တီႈတေမႃးပိုၼ်ၽၢဝ်ႇပၼ်ပီႈၼွင်ႉႁဝ်းၶႃႈ။ တပ်ႉသိုၵ်းမၢၼ်ႈမိူင်းၵႅတ်ႇ ၶၢၼ်းၵူၼ်းမိူင်း တႅပ်းမႆႉသူင်ႇတပ်ႉ။ ၵူၼ်းမိူင်းထုင်ႉမိူင်းၵႅတ်ႇ လႃႈသဵဝ်ႈ ၺႃးသိုၵ်းလူင်ပွင်ၸိုင်ႈမၢၼ်ႈ တဵၵ်းၸႂ်ႉႁႂ်ႈတႅပ်းမႆႉသူင်ႇတီႈတပ်ႉ ၼႂ်းဝၼ်းလဵဝ် ႁႂ်ႈသူင်ႇယဝ်ႉ ဝႃႈၼႆ။ ဝၼ်းထီႉ 16 လိူၼ်ထူၼ်ႈ 12 ပီ 2019 ၼႆႉ သိုၵ်းလူင်ပွင်ၸိုင်ႈမၢၼ်ႈ တပ်ႉၵွင်တႂ်ႈတိူင်းသိုၵ်း ယမခ လႃႈသဵဝ်ႈ ဢၼ်ပၵ်းဝႆႉတီႈဢိူင်ႇမိူင်းၵႅတ်ႇ ၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၼၼ်ႉ တဵၵ်းၸႂ်ႉၶၢၼ်းၵူၼ်းဝၢၼ်ႈ ၼႂ်းဢိူင်ႇမိူင်းၵႅတ်ႇ ႁႃမႆႉ တႅပ်းမႆႉပၼ် ၼိုင်ႈဝၼ်းလႂ် 30 လႅမ်ႈ၊ ၼိုင်ႈလႅမ်ႈလႂ် တေလႆႈတၢင်းယၢဝ်း 2 ဝႃး ႁႂ်ႈသူင်ႇပၼ်တပ်ႉ ၼႂ်းဝၼ်းလဵဝ်ႁႂ်ႈယဝ်ႉ။ ၵူၼ်းမိူင်းၵႅတ်ႇ လၢတ်ႈတီႈၽူႈတွႆႇႁွၵ်ႈဝႃႈ ႁဝ်းၶႃႈလႆႈႁူႉ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 12 ပီ 2019 ၼၼ်ႉၶႃႈဢေႃႈ။ တပ်ႉသိုၵ်းမၢၼ်ႈ ၶမယ 366 ဢၼ်ပၵ်းဝႆႉတီႈမိူင်းၵႅတ်ႇၼႆႉ တဵၵ်းႁႂ်ႈၵူၼ်းဝၢၼ်ႈ ပူႇၵႄႇပူႇၵၢင်ႉ ႁႃမႆႉ တႅပ်းမႆႉပၼ်ၶဝ် တႃႇၼိုင်ႈဝၢၼ်ႈလႂ် 30 လႅမ်ႈ၊ ၼိုင်ႈလႅမ်ႈႁႂ်ႈယၢဝ်း 2 ဝႃး ယဝ်ႉၵေႃႈ ႁႂ်ႈပဵၼ်မႆႉသၢင်း။ ၼႂ်းဝၼ်းထီႉ 16 ၼႆႉ ႁႂ်ႈသူင်ႇၽႅဝ်တီႈတပ်ႉၶဝ်မူတ်းမူတ်း ဝႃႈၼႆ။ ဢိူင်ႇမိူင်းၵႅတ်ႇၼႆႉ မီးၽၢႆႇဢွၵ်ႇလႃႈသဵဝ်ႈ ယၢၼ်ဝဵင်းမွၵ်ႈ 50 လၵ်းပၢႆ တင်းမူတ်းမီးဝၢၼ်ႈၵူၼ်း 13 ဝၢၼ်ႈ မိူၼ်ၼင်ႇ ဝၢၼ်ႈႁူဝ်ၶၢႆး၊ ဝၢၼ်ႈပဵင်းသၢႆး၊ ဝၢၼ်ႈၼႃးပုင်ႇ၊ ဝၢၼ်ႈပဵင်းၶၢၼ်၊ ဝၢၼ်ႈႁူဝ်လဵင်း၊ ဝၢၼ်ႈၼမ်ႉလိၼ်း၊ ဝၢၼ်ႈၵၢတ်ႇ၊ ဝၢၼ်ႈလူင်၊ ဝၢၼ်ႈၼွင်ဢေႃႈ၊ ဝၢၼ်ႈၵုၼ်ၵႅင်း၊ ဝၢၼ်ႈၼႃးယေး၊ ဝၢၼ်ႈၼႃးပွင်း လႄႈ ဝၢၼ်ႈၼႃးၺွင်ႇ ၸိူဝ်းၼႆႉ။ ၼႂ်းဢိူင်ႇမိူင်းၵႅတ်ႇၼႆႉ မီးၸုမ်းယိပ်းၵွင်ႈၵၢင်ႇ တူင်ႉၼိုင်ၵႂႃႇမႃး မိူၼ်ၼင်ႇ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈ လႄႈတင်း တပ်ႉပျီႇတုၸိတ်ႉမၢၼ်ႈပၢင်ႇ ၸိူဝ်းၼႆႉ ဝႃႈၸိူင်ႉၼႆၼႆၶႃႈဢေႃႈ။ ၶၢဝ်ႇႁူဝ်ၼႆႉ လႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇ shannews.org ၸုမ်းၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉၶႃႈ။ မႂ်ႇသုင်ၶႃႈ။